မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈ ၶႃႈသြႃႇမိူင်းလီ မိူင်းၵဵင်းမႆႇၶႃႈ မိူင်းထႆး။ ၶႃႈတေမႃးလၢတ်ႈလွင်ႈ ၽိူၼ်ၵိၼ်ၶဝ်ႈ တေဢုပ်ႇတေလၢတ်ႈလွင်ႈၽိူၼ်ၵိၼ်ၶဝ်ႈၶႃႈ။ လွင်ႈၽိူၼ်ၵိၼ်ၶဝ်ႈ ၸပွႆးၵိၼ်ၶဝ်ႈ ၽိူၼ်ၵိၼ်ၶဝ်ႈ ၼႂ်းၵျၢမ်းပိုၼ်းလေႃးၵ တႅမ်ႈဝႆႉဝႃႈ ၽိူၼ်ၵိၼ်ၶဝ်ႈၼႆႉ လမ်ႇလွင်ႈတႄႉတႄႉ ပုၼ်ႈတႃႇၼႂ်းၼႃႈႁိူၼ်းလင်ၼိုင်ႈ။ ၽိူၼ်ၵိၼ်ၶဝ်ႈ ၵဵဝ်ႇၶွင်ႈၵပ်းၵူၼ်းၼႂ်းႁိူၼ်းၵူႈၵေႃႉ။ ၶႃႈလႆႈၵဵပ်းဢဝ်ၶေႃႈမုၼ်းမႃးတၢင်ႇလၢတ်ႈ ၽူႈထွမ်ႇငိၼ်းႁဝ်းၶဝ် ၵဵပ်းဝႆႉပဵၼ်ႁႃႈၶေႃႈ လွင်ႈၽိူၼ်ၵိၼ်ၶဝ်ႈၶႃႈ။ ၽိူၼ်ၵိၼ်ၶဝ်ႈ ဢၼ်ႁဝ်းၼင်ႈၵိၼ်ၶဝ်ႈ တီႈႁိူၼ်းႁဝ်းၼႆႉ ၵူႈဝၼ်းၵူႈဝၼ်းၼႆႉ ၽိူၼ်ၵိၼ်ၶဝ်ႈၼႆႉ တေလႆႈတမ်းဝႆႉတီႈလႂ်ၵေႃႈ တေလႆႈတမ်းဝႆႉတီႈၼၼ်ႈ။ တေလႆႈတမ်းႁႂ်ႈမၼ်းမၼ်ႈၵိုမ်းၼႃႇ၊ တေလႆႈတမ်းႁႂ်ႈမၼ်းမၼ်ႈၵိုမ်းၵိုမ်း။ ပေႃးတူဝ်ႈၵိၼ်ၶဝ်ႈ ၽိူၼ်ၵိၼ်ၶဝ်ႈ ၸပွႆးၵိၼ်ၶဝ်ႈၼႆႉ ပေႃးမၼ်းၶွၼ်း ပေႃးမၼ်းဢမ်ႇမၼ်ႈၵိုမ်း ပေႃးၼႆ တိူဝ်ႉၶိူၵ်ႈၵူၼ်းၼႂ်းႁိူၼ်း လွင်ႈဢမ်ႇမၼ်ႈၵိုမ်း လွင်ႈပၢႆးယူႇလီ လွင်ႈၽွမ်ႉၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽိူၼ်ၵိၼ်ၶဝ်ႈၼႆႉ လူဝ်ႇလႆႈမၼ်ႈၵိုမ်း ၶႅင်ႁႅင်း။ ပဵၼ်မႆႉၵေႃႈလီ တေလႆႈ ၶႃမၼ်းတေလႆႈမၼ်ႈၵိုမ်း ၵူႈၶႃၵူႈၶႃ၊ ၶႃၵေႃႈတေလႆႈလီ ၽိူၼ်ၵေႃႈတေလႆႈလီ ၶႃၵေႃႈတေလႆႈလီ၊ ယႃႇပေႁႂ်ႈၶွၼ်း လွင်ႈၽိူၼ်ၵိၼ်ၶဝ်ႈၼႆႉၶႃႈၼႃႇ။ ပဵၼ်ၽိူၼ်မႆႉၵေႃႈလႆႈ၊ ပဵၼ်ၽိူၼ်မၢၵ်ႇႁိၼ်ၵေႃႈလႆႈ၊ ပဵၼ်ၽိူၼ်လဵၵ်းၵေႃႈလႆႈ၊ ပဵၼ်ဢၼ်ပိူၼ်ႈဢဝ်ဝၢႆသၢၼ်ၵေႃႈလႆႈ၊ ၵူၺ်းၵႃႈ တေလႆႈပဵၼ်ဢၼ်မၼ်ႈၵိုမ်း ၽိူၼ်ၵိၼ်ၶဝ်ႈႁဝ်းၼႆႉ။ ႁဝ်းဝႆႉတီႈၵိၼ်ၶဝ်ႈတီႈလႂ်ၵေႃႈ တေလႆႈၵိၼ်တီႈၼၼ်ႈတႃႇသေႇ။ ပေႃးဝႃႈ ၶႂ်ႈၵိၼ်တီႈလႂ်ၵေႃႈၵိၼ်၊ ၶႂ်ႈတမ်းၵႃႈလႂ်ၵေႃႈတမ်းၼႆ ၼႂ်းႁိူၼ်းၼႆႉ မၼ်းၵူၼ်းၼႆႉ ဢမ်ႇၽွမ်ႉၵၼ်ၶႃႈ။ ၸႂ်ၵူၼ်းႁဝ်းၵေႃႈ ဢမ်ႇပဵၼ်ၸႂ်လဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၶဝ် ပေႃးတေမီးၽိူၼ်ၵိၼ်ၶဝ်ႈၵေႃႈ ၽိူၼ်ဢၼ်ၵိၼ်ၶဝ်ႈၼႆႉ ႁႂ်ႈမၼ်းမူတ်းသႂ် ႁႂ်ႈမၼ်းမူတ်းသႂ်ၶႅမ်ႉၶႅမ်ႉ၊ ယဝ်ႉၵေႃႈ တေတမ်းတီႈလႂ်ၵေႃႈ ႁႂ်ႈတမ်းတီႈၼၼ်ႈၼႃႇ။ ၵမ်းၵႂႃႇၵိၼ်တီႈတၢင်းၼိုင်ႈ ၵမ်းၵႂႃႇၵိၼ်တီႈၼိုင်ႈ ၵမ်းၵႂႃႇၵိၼ်တၢင်းၼိုင်ႈ၊ ၵမ်းၵႂႃႇၵိၼ်ၼိူဝ်ၸၢၼ်း ၵမ်းၵိၼ်ၵၢင်ႁိူၼ်း ၵမ်းၵိၼ်ၼႂ်းသွင်ႇၾႆး ၵမ်းၵိၼ်တီႈႁဵတ်းၵၢၼ် ၵမ်းၵိၼ်တီႈတူၺ်းထီႇဝီႇ ပေႃးၼႆ မၼ်းပဵၼ်ပၵ်းပိူင်ၶႃႈ။ မၼ်းပဵၼ်ပၵ်းပိူင်။ ပေႃးဝႃႈ ႁဝ်းၶႃႈယူႇႁိူၼ်းလင်လႂ်ၵေႃႈယဝ်ႉ ႁဝ်းတေဝႆႉတီႈၵိၼ်ၶဝ်ႈႁဝ်း တီႈလႂ်တီႈၼိုင်ႈ ႁဝ်းလိူၵ်ႈဝႆႉ ၼႆႉပဵၼ်တီႈၵိၼ်ၶဝ်ႈႁဝ်းၼႆၼႆႉ ႁဝ်းလူဝ်ႇႁဵတ်းဝႆႉလွင်ႈမူတ်းသႂ်ၵၼ်ၼၼ်ႉ။ ယဝ်ႉၵေႃႈ ၽိူၼ်ၶဝ်ႈႁဝ်းၼႆႉၵေႃႈ ၸဵတ်ႉႁႂ်ႈမၼ်းမူတ်းသႂ် ဢဝ်ၵႂႃႇတမ်းၵၼ်ၼၼ်ႉတႃႇသေႇ။ ပေႃးဝႃႈၵိၼ်ယဝ်ႉ ပေႃးလူဝ်ႇၽဵဝ်ႈလူဝ်ႇပတ်းၼႆၵေႃႈ ၶၢႆႉၵႂႃႇဝႆႉ ႁႂ်ႈၽဵဝ်ႈႁႂ်ႈပတ်းႁႂ်ႈ ပေႃးလူဝ်ႇၵိၼ်ၼႆၵေႃႈ ဢဝ်မႃးတမ်းၶိုၼ်းၵၼ်ၼၼ်ႉ လူဝ်ႇလႆႈပဵၼ်တီႈလႂ်တီႈၼၼ်ႈၵူၺ်းၼႃႇ။ ၵိၼ်တီႈလႂ်ၵေႃႈ တေလႆႈၵိၼ်တီႈၼၼ်ႈ။ ယႃႇပေၶၢႆႉၵႂႃႇ ၵမ်းၶၢႆႉၵႂႃႇၵိၼ်တီႈ ၵမ်းၶၢႆႉၵႂႃႇၵိၼ်တီႈ ပေႃးၼႆ ဢမ်ႇလီၼႃႇ၊ မၼ်းဢမ်ႇမႅၼ်ႈၵျၢမ်းလေႃးၵ။ ၼႂ်းၶေႃႈထီႉၼိုင်ႈၶႃႈ၊ ၶေႃႈထီႉၼိုင်ႈၼႆႉ တီႈၵိၼ်ၶဝ်ႈ တေလႆႈမီးပဵၼ်တီႈႁင်းမၼ်းၼႃႇ၊ တီႈၵိၼ်ၶဝ်ႈၼႆႉ တေလႆႈပဵၼ်တီႈႁင်းမၼ်း။ မိူၼ်ၸိူင်ႉၼင်ႇ ၵူၼ်းၵျွင်းၼႆႉ ပေႃးပဵၼ်ၸဝ်ႈသၢင်ႇၼႆႉ ပိူၼ်ႈဝႃႈ ၵျွင်းသွမ်းဝႃႈ၊ တီႈသုင်းသွမ်းၶဝ်ၼႆႉ ၶဝ်ဝႆႉတီႈႁင်းၵူၺ်း။ ၸဝ်ႈသၢင်ႇၼႆႉ တီႈၼွၼ်းဝႆႉတီႈ တီႈဝႆႈၽြႃးဝႆႉတီႈ တီႈၵျၢၵ်ႈလိၵ်ႈဝႆႉတီႈၶႃႈ ၸဝ်ႈသၢင်ႇၼႆႉ။ ပေႃးဝႃႈတီႈၵျွင်းၼႆႉ ၶဝ်မီးၸီးၵၢၼ်းလီ မီးပၵ်းပိူင်လီ။ ႁဝ်းၶႃႈပဵၼ်ၵူၼ်းႁိူၼ်းၼႆႉၵေႃႈ ႁဝ်းၶႃႈလူဝ်ႇမီးၸီးၵၢၼ်း ၼႂ်းၼႃႈႁိူၼ်းႁဝ်း၊ ႁဝ်းလူဝ်ႇမီးပၵ်းပိူင်လီ မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင်ၶႃႈ။ ၶေႃႈထီႉၼိုင်ႈ ၵိၼ်ၶဝ်ႈဢမ်ႇလီၶၢႆႉ ၵိၼ်တီႈၼိုင်ႈယဝ်ႉတီႈၼိုင်ႈ။ ၶေႃႈထီႉသွင် ၼႂ်းၽိူၼ်ၶဝ်ႈၼႆႉ ၼႂ်းၽိူၼ်ၶဝ်ႈဢၼ်ႁဝ်းၵိၼ်တၢင်းၵိၼ်ၼႆႉ တမ်းလႆႈ ၶဝ်ႈႁေ ၽၵ်းႁေ တၢင်းၵိၼ်တၢင်းယမ်ႉႁေၵူၺ်း။ လိူဝ်သေတၢင်းၵိၼ်တၢင်းယမ်ႉၼႆႉ ယႃႇပေဢဝ်မႃးတမ်း။ မၢင်ၵေႃႉဢဝ်ပပ်ႉမႃးဝၢင်း မၢင်ၵေႃႉဢဝ်မဵဝ်းမဵဝ်းမႃးဝၢင်းသႂ်ႇ ၼႂ်းၽိူၼ်ၵိၼ်ၶဝ်ႈၼႆႉ ၸိူဝ်းၼႆႉတႄႉ ဢမ်ႇလီႁဵတ်း၊ မၼ်းဢမ်ႇမႅၼ်ႈၵျၢမ်းပိုၼ်းလေႃးၵ။ ၶေႃႈထီႉသၢမ် တီႈၵိၼ်ၶဝ်ႈ ယႃႇပေၵိၼ်ၸပ်းႁွင်ႈၼမ်ႉၼႃႈ၊ ယႃႇပေၵိၼ်ၸပ်းႁွင်ႈၼမ်ႉ။ တီႈတမ်းၽိူၼ်ၶဝ်ႈ ယႃႇပေၵိၼ်ၸပ်းႁွင်ႈၼမ်ႉ။ တီႈၵိၼ်ၶဝ်ႈၵေႃႈယဝ်ႉ တီႈဝႆႉၽိူၼ်ၵိၼ်ၶဝ်ႈၵေႃႈယဝ်ႉ ယႃႇပေဢဝ်တမ်းၸပ်းႁွင်ႈၼမ်ႉလႃးလႃး။ ႁွင်ႈၼမ်ႉၼႆႉ ၵႂၢမ်းတႆးပိူၼ်ႈဝႃႈ ထၢင်ၶီႈၼေႃႈ၊ ၵႂၢမ်းတႆးၼႆႉဝႃႈ ထၢင်ၶီႈၼႃႈ။ ယႃႇပေဢဝ်ၽိူၼ်ၵိၼ်ၶဝ်ႈႁဝ်းၼႆႉ ၵႂႃႇတမ်းၸပ်းႁႂ်ႈထၢင်ၶီႈလႃးလႃး။ ထၢင်ၶီႈၼႆႉ ဢမ်ႇလီဢဝ်သင်ၵႂႃႇၸပ်းၼႃႈ၊ ပေႃးၸပ်းၼႆႉ တိူဝ်ႉၶိူၵ်ႈ ၵူၼ်းၼႂ်းႁိူၼ်းမိူၼ်ၵၼ်။ ၽိူၼ်ၵိၼ်ၶဝ်ႈ ဢမ်ႇလီဢဝ်ၸပ်းဝႆႉထၢင်ၶီႈ၊ ဢမ်ႇလီဢဝ်ၵႂႃႇဝႆႉတီႈထၢင်ၶီႈလႃးလႃး။ ၶေႃႈထီႉသီႇ ၽိူၼ်ၵိၼ်ၶဝ်ႈ ဢမ်ႇလီဝႆႉသိုဝ်ႈၶူးလႆၼႃႈ၊ ၶူးလႆၶိုၼ်ႈၶိုၼ်ႈလူင်းလူင်းၼႆႉ မၢင်ၵေႃႉၼႆႉ ၵိၼ်သိုဝ်ႈၶူးလႆၼႃႈ၊ ၶူးလႆၶိုၼ်ႈၶိုၼ်ႈလူင်းလူင်းၼႆႉ ဢၼ်ၼႆႉတႄႉ ဢမ်ႇမႅၼ်ႈၵျၢမ်းလေႃးၵ မၼ်းဢမ်ႇမႅၼ်ႈ မၼ်းၽိတ်းဢိူဝ်ႈ။ ၵမ်းၼႆႉ တၢင်းၶိုၼ်ႈၶူးလႆၼႆႉ ဢမ်ႇလီဢဝ်ၽိူၼ်ၶဝ်ႈတမ်းၶႃႈၼႃႈ။ တီႈၶူးလႆၼႆႉ ဢမ်ႇလီဢဝ်ၽိူၼ်ၶဝ်ႈတမ်း။ သေဢမ်ႇၵႃး ဢမ်ႇလီၵိၼ်ၶဝ်ႈၼႂ်းၶူးလႆၶႃႈ။ ၶူးလႆဢၼ်ပိူၼ်ႈပႆၶိုၼ်ႈပႆလူင်း ႁဝ်းၸဝ်ႈၼင်ႈၵိၼ်ၶဝ်ႈၸိူဝ်းၼႆႉ ဢၼ်ၼႆႉၵေႃႈ မၼ်းဢမ်ႇမႅၼ်ႈၵျၢမ်းလေႃးၵၶႃႈ။ ထႅင်ႈမဵဝ်းၼိုင်ႈ ၶေႃႈထီႉႁႃႈ ၽိူၼ်ၵိၼ်ၶဝ်ႈ တေလႆႈဝႆႉတႃႇၵိၼ်ၶဝ်ႈမဵဝ်းလဵဝ်ၵူၺ်း။ ပေႃးဝႃႈၵိၼ်ၶဝ်ႈယဝ်ႉ သင်ဝႃႈၵဵပ်းဝႆႉၼႆၵေႃႈ ၵဵပ်းဝႆႉလီလီၼႃႈ၊ ယႃႇပေဢဝ်ၵႂႃႇၸႂ်ႉတၢင်ႇမဵဝ်း။ မၢင်ၵေႃႉၼႆႉ ၽိူၼ်ၵိၼ်ၶဝ်ႈၼႆႉ ပေႃးၵိၼ်ၶဝ်ႈယဝ်ႉၼႆ ဢဝ်ၵႂႃႇတၢၵ်ႇမဵဝ်းမဵဝ်းႁႃႉ၊ ဢဝ်ပပ်ႉလိၵ်ႈဝၢင်းသႂ်ႇႁႃႉ၊ ဢဝ်ၵႂႃႇႁဵတ်းတီႈတႅမ်ႈလိၵ်ႈႁႃႉ၊ ဢဝ်ၵႂႃႇႁဵတ်းတီႈဝၢင်းၶူဝ်းၶၢႆၶဝ်ႁႃႉၼႆ။ ပေႃးလူဝ်ႇၵိၼ်ၶဝ်ႈသမ်ႉၶိုၼ်း ၵႂႃႇဢဝ်ၸိူဝ်းၼၼ်ႉလူင်းႁႂ်ႈသမ်ႉ မႃးမၢပ်ႇၽိူၼ်ၵိၼ်ၶဝ်ႈၼႆ။ ဢၼ်ၼႆႉၵေႃႈ ဢမ်ႇလီႁဵတ်းလႃးလႃး။ ပေႃးဝႃႈၽိူၼ်ၵိၼ်ၶဝ်ႈၼႆႉ မၼ်းပဵၼ်ပၢႆးမၢၵ်ႈမီး၊ မၼ်းပဵၼ်ပၢႆးယူႇလီ၊ မၼ်းပဵၼ်လွင်ႈၽွမ်ႉၵၼ် ၵူၼ်းၼႂ်းႁိူၼ်းလင်ၼၼ်ႉ။ သင်ဝႃႈလႆႈႁဵတ်းၽိတ်းၼႂ်းလေႃးၵ ပေႃးၼႆၵေႃႈ သတိၵၼ် မီးဝႆႉႁႃႈၶေႃႈ။ လွင်ႈၽိူၼ်ၵိၼ်ၶဝ်ႈၼႆႉ မီးႁႃႈၶေႃႈ။ ၶေႃႈထီႉၼိုင်ႈ ၵိၼ်ၶဝ်ႈလူဝ်ႇလႆႈပဵၼ်တီႈၼႃႈ၊ ပဵၼ်တီႈ၊ ယႃႇပေၶၢႆႉၵႂႃႇတီႈငဝ်ႈတီႈၼၼ်ႉ ဢမ်ႇလီလႃးလႃး။ ၶေႃႈထီႉသွင် ၽိူၼ်ၵိၼ်ၶဝ်ႈ တေလႆႈမၼ်ႈၵိုမ်းလီလီ၊ တေလႆႈမူတ်းသႂ်။ ၶေႃႈထီႉသၢမ် ယႃႇပေၵိၼ်ၶဝ်ႈၸပ်းထၢင်ၶီႈ၊ ယႃႇပေဢဝ်ၽိူၼ်ၶဝ်ႈၵႂႃႇတမ်းၸပ်းထၢင်ၶီႈလႃးလႃးၼႃႈ။ ႁွင်ႈၼမ်ႉဢႃႈ၊ ၵႂၢမ်းထႆးပိူၼ်ႈႁွင်ႉဝႃႈ ႁွင်ႈၼမ်ႉၼႃႈ၊ တႄႇၵႂၢမ်းတႆးၼႆႉဝႃႈ ထၢင်ၶီႈၼေႃႈ။ ပေႃးဝႃႈၵူၼ်းၵၢပ်ႈတေႃႈလဵဝ်ၼႆႉ ပိူၼ်ႈႁဵတ်းထၢင်ၶီႈၼႂ်းႁိူၼ်းၼႃႈ၊ ႁဵတ်းထၢင်ၶီႈၼႂ်းႁိူၼ်း၊ ၶႂ်ႈယဵဝ်ႈၵေႃႈယဵဝ်ႈၼႂ်းႁိူၼ်း၊ ၶႂ်ႈၶီႈၵေႃႈၶီႈၼႂ်းႁိူၼ်း၊ ၵူၼ်းတေႃႈလဵဝ်ၼႆႉၼႃႈ၊ ထၢင်ၶီႈၵေႃႈမီးၼႂ်းႁိူၼ်းၼႃႈ။ ၶေႃႈထီႉသီႇ ၽိူၼ်ၵိၼ်ၶဝ်ႈ ဢမ်ႇလီဢဝ်တမ်းဝႆႉတီႈၶူဝ်လႆၼႃႈ၊ တီႈၶူဝ်လႆ ဢမ်ႇလီၼင်ႈၵိၼ်ၶဝ်ႈ။ ၶေႃႈထီႉသီႇ။ ၶေႃႈထီႉႁႃႈ ၽိူၼ်ၵိၼ်ၶဝ်ႈ ဢမ်ႇလီဢဝ်ၵႂႃႇၸႂ်ႉ တႅမ်ႈလိၵ်ႈဝႃႈ တၢင်ႇပပ်ႉလိၵ်ႈဝႃႈ တမ်းၶူဝ်း မဵဝ်းငဝ်းမဵဝ်းၸိူဝ်းၼႆႉ ဢမ်ႇလီဢဝ်ႁဵတ်းလႃးလႃး။ ပေႃးဝႃႈၽိူၼ်ၵိၼ်ၶဝ်ႈ တေလႆႈဝႆႉၽိူၼ်ၵိၼ်ၶဝ်ႈ တႃႇၵိၼ်ၶဝ်ႈမဵဝ်းလဵဝ်ၵူၺ်း။ ပေႃးဝႃႈလူဝ်ႇၵိၼ်ၶဝ်ႈၼႆၵေႃႈ ဢဝ်မႃးတမ်းႁေ ဢဝ်ဝၢၼ်ႇၶဝ်ႈဝၢၼ်ႇၽၵ်းတမ်းႁေၵေႃႈ ၸူးၵၼ်ၵိၼ်ၼႃႈ၊ ၸူးၵၼ်ၵိၼ်။ ၵမ်းၼႆႉ ၶိုၼ်ႈၵိၼ်ၶဝ်ႈၼႆႉ မီးလွင်ႈဢၵျူဝ်း ႁဵတ်းႁႂ်ႈၵူၼ်းၼႂ်းႁိူၼ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁဵတ်းႁႂ်ႈၵူၼ်းၼႂ်းႁိူၼ်း ယူႇလီၵိၼ်ဝၢၼ်၊ ႁဵတ်းႁႂ်ႈၵူၼ်းၼႂ်းႁိူၼ်း ဢွမ်ႇလွမ်ႈၽွမ်ႉၵၼ် ၶတ်းၸႂ်ႁႃပၢႆးမၢၵ်ႈမီးၶိုၼ်ႈ ပေႃးႁဵတ်းမႅၼ်ႈမဵဝ်း။ ပေႃးႁဵတ်းၽိတ်းၼႆၵေႃႈ ၵူၼ်းၼႂ်းႁိူၼ်းၼႆႉ ဢမ်ႇပေႃးမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇပဵၼ်ၸႂ်လဵဝ်ၵၼ်ၼႃႇ ၽိူၼ်ၵိၼ်ၶဝ်ႈၼႆႉၼႃႇ။ ၵမ်းၼႆႉ ၶေႃႈထီႉႁူၵ်း ပေႃးဝႃႈ ၵိၼ်ၶဝ်ႈၼင်ႈတၢင်ႇ ပေႃးၼႆ တၢင်ႇၼႆႉ တေလႆႈမီးၵူႈၼႃႇ၊ တၢင်ႇၼႆႉ တေလႆႈမီးၵူႈ သွင်တူဝ် သီႇတူဝ် ႁူၵ်းတူဝ် ၸိူဝ်းၼႆႉ ပိူၼ်ႈႁွင်ႉဝႃႈ တၢင်ႇၼင်ႈၵူႈၼႃႇ။ ပေႃးႁဝ်းၼပ်ႉတူၺ်း တၢင်ႇၼင်ႈ ၼႂ်းႁိူၼ်းႁဝ်းၼႆႉ ၼႂ်းႁိူၼ်းလင်ၼိုင်ႈၼႆႉ မီးလၢႆတူဝ်ၼႆႉ ႁႂ်ႈပဵၼ်ၵူႈၼႆႉလီ၊ ပေႃးၵိၵ်ႈၼႆ တေလႆႈသိုဝ်ႉမႃးထႅင်ႈတူဝ်ၼႃႇ၊ ပေႃးၵိၵ်ႈၼႃႇ တေလႆႈသိုဝ်ႉမႃးထႅင်ႈတူဝ်၊ ပေႃးဢမ်ႇၶႂ်ႈသိုဝ်ႉမႃးၵေႃႈ ယႃႉလႅဝ်ပႅတ်ႈၼိုင်ႈတူဝ် ၵေႃႈၵူႈဢႃႉ။ ပေႃးၵိၵ်ႈတႄႉဢမ်ႇလီ။ တၢင်ႇၼင်ႈၼႆႉ ၼႂ်းႁိူၼ်းႁဝ်းၼႆႉ ႁိူၼ်းလင်ၼိုင်ႈၼႆႉ ႁိူၼ်းၽႂ်ႁိူၼ်းမၼ်း တေလႆႈမီးပဵၼ်တူဝ်ၵူပ်ႉ သွင်တူဝ် သီႇတူဝ် ႁူၵ်းတူဝ် ပႅတ်ႇတူဝ် တေလႆႈမီးၸိူင်ႉၼႆ။ ၼႆႉတၢင်ႇၼင်ႈၶႃႈ တၢင်ႇၼင်ႈ။ ပေႃးႁဝ်းဝႃႈၼင်ႈၵိၼ်ၶဝ်ႈၼႆ ႁဝ်းၼင်ႈတၢင်ႇႁႂ်ႈၵိၼ်ၶဝ်ႈ ၼႆၵေႃႈ တၢင်ႇၼင်ႈၼႆႉ တေလႆႈၵူပ်ႉၼႃႇ။ မိူဝ်ႈၼႆႉ တၢင်ႇလၢတ်ႈၵၼ်ၼႆႉၵွၼ်ႇ။ မိူဝ်ႈၼႆႉ တၢင်ႇလၢတ်ႈလွင်ႈ ၽိူၼ်ၵိၼ်ၶဝ်ႈ ႁႂ်ႈမႅၼ်ႈၸွမ်း ၵျၢမ်းပိုၼ်းလေႃးၵ မီးႁူၵ်းၶေႃႈ တၢင်ႇလၢတ်ႈၵၼ်ၼႆႉၵွၼ်ႇၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်း လႄႈ ပေႃးႁၼ်ဝႃႈ လႅပ်ႈတေပဵၼ်ၽွၼ်းလီ ၵူၼ်းထွမ်ႇယူႇ ပေႃးၼႆၵေႃႈ တဵၵ်းႁူဝ်ၸႂ် ၵူတ်းသျႄး ၼမ်ၼမ်ၶႃႈ။ ပေႃးဝႃႈ သူၸဝ်ႈသျႄးၼမ်ၼမ်ၵေႃႈ ၵူၼ်းႁၼ်ၼမ်ၼမ်။ ဢၼ်သြႃႇမိူင်းလီလၢတ်ႈၼႆႉ လၢတ်ႈပုၼ်ႈတႃႇၵူၼ်း တင်းလုမ်ႈၾႃႉ ၽႂ်ထွမ်ႇ ၽႂ်ႁဵတ်းၸွမ်းၵေႃႈ ၵေႃႉၼၼ်ႉတေလႆႈဢၵျူဝ်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ၵေႃႉၶဝ်ဢမ်ႇလႆႈထွမ်ႇ ယွၼ်းႁႂ်ႈသူၸဝ်ႈၵူတ်းသျႄးပၼ် ႁင်းၽႂ်ႁင်းမၼ်းၼႃႇ။ ပေႃးသျႄးၼႆ တႆးၵေႃႉႁဝ်းၵေႃႈလႆႈႁၼ်၊ ႁဝ်းၶႃႈလၢတ်ႈသင်ၵေႃႈ ပိူၼ်ႈလႆႈႁူႉ ပိူၼ်ႈလႆႈယိၼ်း။ ဢၼ်ႁဝ်းၶႃႈၶတ်းၸႂ်မႃးလၢတ်ႈၼႆႉ ပုၼ်ႈတႃႇႁႂ်ႈၵူၼ်းတင်းၼမ်လႆႈယိၼ်း၊ ပုၼ်ႈတႃႇႁႂ်ႈၵူၼ်းတင်းၼမ်လႆႈႁူႉၼႃႇ၊ ႁႂ်ႈလႆႈတၢင်းႁူႉ ႁႂ်ႈၸၢင်ႈလႅၵ်ႈလၢႆႈၵၼ်၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ႁႄႉလႄႈ ၽွမ်ႉၵၼ်ဢဝ်မႃးတၢင်ႇလၢတ်ႈ။ ၸိူဝ်ႉၸၢတ်ႈၽႂ် ၸိူဝ်ႉၸၢတ်ႈမၼ်း။ ပေႃးႁဝ်းၶတ်းၸႂ်လၢတ်ႈၼမ်ၼမ် ၵူၼ်းႁဝ်းတေမီးတၢင်းႁူႉ။ ၵူၼ်းထွမ်ႇၵေႃႈၼမ် ၵူၼ်းလၢတ်ႈၵေႃႈၼမ် ပေႃးၼႆ တၢင်းႁူႉၵေႃႈတေတူဝ်းတွၼ်းမႃး။ ပေႃးဝႃႈဢမ်ႇလၢတ်ႈ ဢမ်ႇမီးၽႂ်လၢတ်ႈ ပေႃးၼႆ ၵွပ်ႈပိူဝ်ႈဢမ်ႇမီးၽႂ်လၢတ်ႈလႄႈ ဢမ်ႇမီးၽႂ်လႆႈယိၼ်း ဢမ်ႇမီးၽႂ်ႁူႉ ပေႃးၼႆ ထႅင်ႈ 5 ပီၵေႃႈ တေမိူၼ်ၼႆၵူၺ်း၊ ထႅင်ႈ 10 ပီၵေႃႈ တေမိူၼ်ၼႆၵူၺ်း။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၶႂ်ႈလႅၵ်ႈလၢႆႈ သဵၼ်ႈတၢင်းၶိုၼ်ႈယႂ်ႇ ၶႂ်ႈမၢၵ်ႈၶႂ်ႈမီး ၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆ ႁဝ်းလူဝ်ႇထွမ်ႇၼမ်ၼမ်၊ ႁဝ်းလူဝ်ႇတူၺ်းၼမ်ၼမ်၊ ႁဝ်းလူဝ်ႇလဵပ်ႈႁဵၼ်းၼမ်ၼမ်၊ ႁဝ်းလူဝ်ႇႁႃတၢင်းႁူႉၼမ်ၼမ်။ ဢၼ်လႂ်တၢင်းႁူႉ တီႈမၼ်းမႃးပဵၼ်ၽွၼ်းလီတႃႇႁဝ်း ႁဝ်းၵေႃႈဢဝ်မႃးလၢတ်ႈပၼ်ၵၼ် ဢဝ်မႃးဢုပ်ႇၼႄၵၼ်ၼႃႇ။ ၵူၼ်းႁဝ်း ဝႃႇသၼႃႇမၼ်းဢမ်ႇမိူၼ်ၵၼ်၊ ဝႃႇသၼႃႇဢမ်ႇမိူၼ်ၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸိူဝ်းဝႃႇသၼႃႇပႃး ၶဝ်ၵေႃႈတေၸူမ်း တေတၢင်ႇၵျေးၸူးဝႃႈ ဢိူဝ်ႈ ၶွပ်ႈၸႂ်ၼႃႇ ၶွပ်ႈၶုၼ်းၼႃႇ ၶွပ်ႈၸႂ်ၼႃႇ တေဝႃႈၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ လႆႈႁူႉ လႆႈယိၼ်း သေလႆႈႁဵတ်းၸွမ်းၼေႃႈ။ မိူဝ်ႈၼႆႉ တီႈမိူင်းထႆးၼႆႉ ပဵၼ်လိူၼ် 12 မူၼ်းၼေႃႈ၊ ပိူၼ်ႈႁဵတ်းပွႆး ထုင်းၸၢင်ႇ ဢဝ်မွၵ်ႇၼႆႉ ၵႂႃႇလွင်ႈၼမ်ႉၶႃႈ မိူဝ်ႈၼႆႉ။ တႄႉဝႃႈ သဵင်ၸုတ်ႇ ၸုတ်ႇပူၵ်ႇတႅၵ်ႇ ၼမ်ၸႃႉၼႃႇ၊ ၸုတ်ႇပူၵ်ႇတႅၵ်ႇၶႃႈၼႆႉ ၶဝ်ၸုတ်ႇပူၵ်ႇတႅၵ်ႇၶဝ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းတင်းလၢႆ၊ ယွၼ်းႁႂ်ႈၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈတႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းမဵတ်ႉတႃႇ ၵပ်းသိုပ်ႇမႃးၶႃႈ။ ၶႂ်ႈတူၺ်းပေႇတၢင်ႇၵေႃႈလီ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉမၢႆၽူင်းလီၼႃႇ၊ ပေႃႈသြႃႇမိူင်းလီၼႆႉ ၶၢႆမၢႆၽူင်းဢၼ်လီ မၢႆၽူင်းလီ ပိူဝ်းထူဝ်းလီၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး၊ ပိူဝ်းထူဝ်းလီလီ မၢႆၽူင်းလီလီ မၢႆၽူင်းမွင်းၶူၼ်းၼႃႇ၊ မၢႆၽူင်းမွင်းၶူၼ်း ပိူဝ်းမွင်းၶူၼ်းၼႆႉ ပေႃႈသြႃႇၶၢႆၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼႃႇ။ ၶဝ်ႁဵတ်းၼႃႈၵၢၼ်တၢင်းငၢၼ်း ႁဵတ်းသြႃႇ ၶၢႆပပ်ႉလိၵ်ႈတႆး တႆႈတဵၼ်း တႆႈဢၢင်း တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး တဵၼ်းမဵတ်ႉတႃႇ တဵၼ်းၵႃႉၶၢႆ ယဝ်ႉၵေႃႈ တူၺ်းပေႇတၢင်ႇၵလႃး ယဝ်ႉၵေႃႈ ၶၢႆပိူဝ်းထူဝ်းရသပ်း ၶၢႆမၢႆၽူင်း ၶၢႆၼမ်ႇပၢတ်ႈၽူင်း ဢၼ်လီမၼ်းၶႃႈ။ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၶႂ်ႈလႆႈမၢႆၽူင်းလီ ၵေႃႈ ၵပ်းသိုပ်ႇမႃးၶႃႈၼႃႇ။ ၵေႃႉလႂ်ၶႂ်ႈလႆႈလိၵ်ႈတႆးၵေႃႈ ၵပ်းသိုပ်ႇမႃး၊ ၵေႃႉလႂ်ၶႂ်ႈတႆႈတဵၼ်းတႆႈဢၢင်း တဵၼ်းၵျူဝ်ႇတဵၼ်းလၢပ်ႈၼႃႇ တဵၼ်းၵျူဝ်ႇတဵၼ်းလၢပ်ႈ ၶႂ်ႈတူၺ်းပေႇတၢင်ႇၵလႃး ၶႂ်ႈတႆႈတဵၼ်းတႆႈဢၢင်းၵေႃႈ ၵပ်းသိုပ်ႇမႃးၶႃႈၼႃႇ။ ၶႃႈ မႂ်ႇသုင်ထႅင်ႈၵမ်းၶႃႈ မႂ်ႇသုင်ၶႃႈ။